ဢၢပ်ႇၼမ်ႉပေသမ်ႉႁိုင်ၼႃႇ တၢၼ်ႇတၢၼ်ႇယႃႇယႃႇ လၢင်ႉသုမ်ႇၵွတ်ႇသွတ်ႇတေႃႇ တူဝ်လုၵ်ႈႁႃႉယဝ်ႉ ၶိုၼ်းၼုင်ႈသုတ်းမႃးမႅင်ႇၵူၼ်းသိူဝ်းလၼ်ႇၼၼ်ႉၵၼ်။ ႁႃႉၼႃႇ မိူဝ်ႈႁဝ်းလႆႈသဝ်းတီႈမိူင်းၼႆႉၼႆၵေႃႈ ၸႂ်ပေႃးပေႃးဝူၼ်ႉၸွမ်းလုၵ်ႈလၢင်း ႁူမ်ႈတင်းပေႃႈမႄႈႁၵ်ႉ ၽၢတ်ႇၵၢၼ်တူဝ်တႆးယဝ်ႉ ဝၼ်းၼိုင်ႈႁဝ်းသွင်ၶိုၼ်း ပွၵ်ႈႁိူၼ်းၼႃႈလင် ၵၢၼ်တူဝ်တႆးယဝ်ႉ ဝၼ်းၼိုင်ႈႁဝ်းသွင်ၶိုၼ်း ပွၵ်ႈႁိူၼ်းၼႃႈလင်။ သင်ထိုင်ၶၢဝ်းမႆႈၽႅဝ်မႃး လူဝ်ႇလႆႈလုမ်းလႃးလုၵ်ႈလၢင်းၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ မီးၸိူင်ႉၼင်ႇၼႆ။ သင်ဝႃႈၶဝ်ၵၼ်ဝႆႉမွင် သမ်ႉတေထိုင်ထွင်ႇၽွင်ႈသၢႆဝၼ်းပႅင်း မႄႈၼၢင်းႁၵ်ႉၸႂ်ၶဝ်ၼႆႉ မၼ်းမႆႈႁႅင်းၼမ်ႉတၢၼ်ႇ ဝူဝ်းလႄႈၵႂၢႆး သွၵ်ႈႁႃၼမ်ႉပေႃး ၵႂၢင်ႈၼႆၼေႃႈ။ သင်ဝၼ်းထိုင်မိူဝ်ႈၶဝ်မႆႈမႃး ဝႃႈၼႆၵေႃႈ ႁႅၼ်းတေႃႇပေသမ်ႉပၼ်လုၵ်ႈယိင်းလုၵ်ႈၸၢႆး ၽၢႆႇသွၼ်လႅတ်ႇၵၢင်ဝၼ်းၼၼ်ႉ ၵၢင်ဝၼ်း။ ၵေႃႈလႆႈၸပ်းမႆႉၼဝ်ႈဢဝ် ၽွင်းမိူဝ်ႈပႃႇလဝ်ႈ ၵွၼ်းၵုမ်ၵုပ်ႉသုင်ၵၢမ်ႇ ယၢမ်းၶႅၵ်ႇၾႆးမႆႈႁုမ်ႇ ႁုမ်ႇမႂ်ႇတူၼ်ႈသွင်မႃးသင်။ မၼ်းၼႃႇ ၸၢင်ႈႁဵတ်းႁႂ်ႈလူမ်းထူၺ်ႈၸႂ်ၶဝ် ဢဝ်မႅၼ်ႈၵွၼ်းၵုမ်ၾႆး မႆႈလၢမ်းမႃးထိူၼ်ႇလဝ်ႈပႃႇ တႃလႄႈၶေႃး သမ်ႉပေႃးသႅပ်ႇၸဵပ်း ပႅတ်ႈတင်းသွင်ၼႃႇၼေႃႈ။ ယွၼ်ႉဝႃႈ ၶၢဝ်းၼႆႉ ၶဝ်ပဵၼ်ၶၢဝ်းဢၼ်ၽိူဝ်ႇလိူင် သူင်ႁိူင်းတူၵ်းယၢၼ်လမ်းသွင် ပဵၼ်ၵွင်းမိူင်းမေႃႈ ပေႃးတူၺ်းပေမႃးႁၢင်ႈဢမ်ႇပၢင်ႇ ငိုတ်ႈၵုမ်းယေႃးမွင်ဢူၺ်းၼေႃႈ။ ၽွင်းၼႆႉ ပဵၼ်ဝႆႉၽွင်း မႄႈမႅင်းသၢၵ်ႈယႂ်ႇ ႁႂ်ႈပၼ်ၼၼ်ႉၸွမ်းတပ်ႉၵွင်း တူၼ်သွင်မႆႉလမ်သမ်ႉၵိုတ်း ၼႂ်းၵိင်ႇပၢႆၶႅမ်ၼၼ်ႉ ပၢႆၶႅမ်။ ဝႆႉႁႂ်ႈတုၵ်ႉၸႂ်လုၵ်ႈၼႆႉ ၵႆႇပႃႇၵႃႇသၢၵ်ႈ မိၼ်တၢၵ်ႇဢပိင်ႇသေႃးၶူဝ်ႁူမ်ႈ လူမ်းသမ်ႉထူင်လွင်ႈၸွမ်း မႃးၶႅပ်ႇမႃးတႄႇ တပ်ႉသၼႃႇၼႅမ်။ ၶႅမ်ႇမႃး မႆႉႁူၵ်းႁူင်ဝၢင်း မႆႉသၢင်ႈၵေႃႈ ၺႃးမႅၼ်ႈၾႆးႁုပ်ႈႁူမ်ႈ မႆႉတၢင်း ၶႃႈၵေႃႈ ၵွႆးၵႂၢမ်းၵိုတ်း ၵူၼ်းလမ်းမႃးၵိင်ႇႁၢင်ႈႁၢင်ႈ ပၼ်ႁႂ်ႈလူမ်းႁွၼ်ႉႁွၼ်ႉမႃးလူၺ်ႈ။ သင်ဝႃႈၵဝ်ဢၼ်မိူင်းမွင်ၵေႃႈ သႂ်ႇထွင်ႇဝူၼ်ႉထိုင် ယွၼ်ႉလႆႈယၢၼ်ႁိူၼ်းမႃး မၢင်ၵေႃႈ ပွၵ်ႈပေႃးငဝ်ႈသဵၼ်ႈၸႃး မၢင်ၸွမ်းၵႂၢမ်းမႃးၼႆႉ ပၢၼ်ၶႂ်ႈသပ်းယွင်ႇ ၵူၺ်းၵေႃႉလဵဝ်ၼိုင်ႈႁၢင်ႈ ၵေႃႈထေႃႇလႆႈ။ ၼေႃႈ လုၵ်ႈမေးႁဝ်းၸၢႆး တေလႆႈႁၼ်ႁူႉၸွမ်း ၵွပ်ႈသင်လႄႈ ပဵၼ်ၵွပ်ႈငိုၼ်း ၵွပ်ႈၶမ်းယဝ်ႉ ႁဝ်းသင်ႇလူင်းၶၢဝ်းယၢၼ်ႁိူၼ်း။ သင်ဝႃႈ ၵၢၼ်တူႈၵေႃႈႁၢပ်ႇ ၵၢၼ်ယၢပ်ႇၵေႃႈယၢပ်ႇ တွၼ်ႈတႃႇမေးလုၵ်ႈႁၵ်ႉဢွၼ်ႇပီႈ မီးၸႂ်ႉမီးသိုဝ်ႉ မီးၼုင်ႈမီးသၢႆ ၵိၼ်ၵူႈဝၼ်းၶိုၼ်း။ ပဵၼ်ၼႃႇဝႃႈ ပဵၼ်ပုၼ်ႈၽွၼ်း တွၼ်ႈႁဝ်းၵေႃႈ ၽူဝ်ႁၵ်ႉၼၢင်း ၽူဝ်မၼ်းတင်းလုၵ်ႈၸၢႆးလုၵ်ႈယိင်းဢွၼ်ႇ တေၵေႃႈၶၼ်ၶၢမ်ႇႁႅင်း ၶႅင်ႁႅင်းၼႃႇၶႃႈ၊ တေၵေႃႈၶၼ်ၶၢမ်ႇႁႅင်း ၶႅင်ႁႅင်းၼႃႇၶႃႈ။ သူၵေႃႈ ယၢၼ်ၸႂ်လီလီ သီၸႂ်ယၢဝ်းယၢဝ်း ၶၢၼ်ႉၸႂ်ယၢၼ်ၼၢင်းမႃး ပီႈၵႆႇသဵၼ်ႈသႃႇလၢမ်းလိမ်း ၵဵပ်းသိမ်းလွင်ႈတၢင်းသုၵ်ႉ တၢင်းၵတုၵ်ႉ ၸႂ်သူၵမ်းၼိုင်ႈလူးၵွၼ်ႇ ၵၢၼ်ပီႈတၼ်းယဝ်ႉ သွင်ၶိုၼ်းပွၵ်ႈမႃးၶႃႈ။ တႃႇလွင်ႈလၢႆး တီႈၸႂ်ၵေႃႈ ၽူႈႁၢင်ႈၼႃႈလၢတ်ႈမႃးၼႆႉ မီးႁၵ်ႉႁဝ်း ယႃႇပေလိုမ်း ယႃႇပေလိုမ်း။ လွင်ႈဢၼ်ၶႂ်ႈလၢတ်ႈၶႂ်ႈပၢၵ်ႇ ၵႂၢမ်းမႃးၽၢၵ်ႇၼမ်ၼႃႇ တွၼ်ႈတႃႇမေးၵေႃႈႁၵ်ႉ တၢၼ်ႇသႅင် ဢမ်ႇၶိင်ႇႁိုဝ်ၵေႃႈ မိူဝ်ႈၶိင်ႇႁႅင်း သႅင်ပႂ်ႉၼႃႈသူၼႃႈထိင်း မႅတ်ႈၸႂ်ဝႆႉၵိုမ်းၵိုမ်း။ ၽိူဝ်ႇမႃးသႅမ်ပၢၵ်ႇ လႅမ်လၵ်းသင်လဵၵ်ႉသင်တွင်း ပႂ်ႉမွင်းဝတ်ႉထႃႇသေသေ သင်ဝႃႈႁဝ်းပေႁႃလႆႈငိုၼ်းလႆႈၶမ်းယဝ်ႉ ပေလႄႇတေၼႅတ်ႈၶိုၼ်းပွၵ်ႈႁိူၼ်းၼႃႇႁေႃႈ။ သူလႄႈႁဝ်းတင်းလုၵ်ႈလၢင်းႁၵ်ႉ သင်ယူႇသဝ်းႁူမ်ႈႁွမ်း ဢႃႇၵေႃႈ ၶႄႇပျေႃႇသေပိူၼ်ႈသုတ်းၼႃႇၼေႃႈ သူဝႃႈ သူဝႃႈ။ ငိၼ်းပိူၼ်ႈဝႃႈ ဢမ်ႇတၢၼ်ႇၵႃႈႁဝ်းႁၼ်၊ ငိၼ်းပိူၼ်ႈသမ်ႉပိူၼ်ႈဢုပ်ႇ၊ ယႃႇၸုပ်ႇပၢၵ်ႇၵမ်းလဵဝ်။ ငိၼ်းၵႂၢမ်းၵႆမၢင်ႇၼႅတ်ႈ၊ ၽူဝ်မေးၸၢင်ႈပႅတ်ႈၵၼ်။ ငိၼ်းသဵင်ၵေႃႈလီႁၵ်ႉ၊ ယၵ်ႉတူၺ်းၵေႃႈလီပႅင်း။ ငိၼ်းသဵင်တလီၸၢင်ႈ ၼင်ႈႁိမ်းၵေႃႈလီမိူဝ်ႈ။ ငိၼ်းလူမ်းပဝ်ႇမႂ်ႇမႆႈ ပေႃးၵႆႉယုမ်ႇၽိတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆၽွမ်ႉမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽေးသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽေးသျႄးပၼ် ၼမ်ၼမ်ယဝ်ႉၼႆၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ် လႆႈဢုပ်ႇဢူဝ်း တွင်ႈထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ၽႃႇသႃႇတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းဢွၵ်ႇ ၵႂၢမ်းၶႃႈ သူပ်းမေႃဢႃႈ ၼၢမ်မေႃယုမ်ႉ မေႃဢေႃႈမေႃၶႃႈ လုၵ်ႈလၢၼ်ပီႈၼွင်ႉတႆး တေလႆႈပဵၼ်သႅင်ၾႆး ၽိင်ႈထုင်း ပၢႆးမွၼ်းတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃလူမေႃတႅမ်ႈ မေႃတိမေႃတွင်း လိၵ်ႈလၢႆးတႆးႁဝ်းၶႃႈၵႂႃႇ ၽႃႇသႃႇ သႃႇသၼႃႇၵေႃႈ ဢယေးယႂ်ႇ တႃႇဝုၼ်ႇပုၼ်ႈၽွၼ်းပီႈၼွင်ႉတႆး တၢင်းၶတ်းၸႂ် ၵျၢမ်ႇမႃႇၶတ်းၸႂ် လွင်ႈလႂ်သေတႃႉၼႆၵေႃႈ လေႃးၵီႇယ လေႃးၵုတ်ႉတရ ၼႂ်းလူၵ်ႈလေႃးၵ တေလီတေၵျႃႉၵေႃႈ ပေႃးႁဝ်းမီးသႃႇသၼႃႇ ယူႇၼႂ်းမၢၵ်ႇႁူဝ်ၸႂ်ယဝ်ႉ တေဢမ်ႇလႆႈၶုၵ်းၶူၼ်ႉဝူၼ်ႉ တၢင်းမိူၵ်ႈတၢင်းလိူင်ႇ တေဢမ်ႇႁိုင်ၵိူင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃႉ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးႁိရိဢေႃးတပ်ႉပ လီဢၢႆတေႃႇဝူတ်ႈတေႃႇၵၢမ်ႇ တေႃႇတၢင်းမိူၵ်ႈတၢင်းလိူင်ႇၼႆလႄႈ သႃႇသၼႃႇၵေႃႈ ဢယေးယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၽိင်ႈထုင်းတၢင်းႁၢင်ႈလီ လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 တေႃႇပေႃးထိုင်လိူၼ် 12 ၼႆႉ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၼႂ်းၼိုင်ႈလိူၼ် တီႈၵိုၵ်းလူၺ်ႈၵၢၼ်သႃႇသၼႃႇ တႃႇႁဝ်းၶႃႈပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆ တႃႇတီႈတေလႆႈႁဵတ်းႁၢင်ႈသၢင်ႈပွင် တၢၼ်ႇလီသၢင်ႈတႃႇၼ တႃႇလီၵျၢင်ႉၵမ်သီႇလ တၢၼ်ႇလီၶဝ်ႈၽႃႇဝၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ သိၼ် သမႃႇထိ ပိင်ႇၺႃႇ တႃႇႁဝ်းၶႃႈၶုၵ်းၶူၼ်ႉဝူၼ်ႉလႆႈ တီႈဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တီႈႁဵတ်းႁႂ်ႈႁဝ်းၶႃႈၼၼ်ႉ ႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးပဵၼ်ၸွင်ႈၽိူၵ်ႇ ထီးငမ်းမူးငမ်းပၼ်လုၵ်ႈလၢၼ် မီးၵေႃႉသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိၵ်ႉၸေးဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈပွႆႇပလၢင်ႇ ပဵၼ်ယုၵ်ႉယၢၵ်ႈယိုဝ်းယႃး တေဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ ဝိၼ်ၵွင်လင်မႃး သေႉၼႄႁၢင်ႈပူႇၼၢႆး သေႉၼႄႁၢင်ႈၸိူဝ်ႉၶိူဝ်းတႆးႁဝ်းၶႃႈၵႂႃႇ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်းတွၼ်း ပုၼ်ႈၽွၼ်းပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း ပႆႇလႆႈၸႃႉၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၼႆႉၵေႃႈ ၽိတ်ႈမွၵ်ႇလၢတ်ႈပၼ် ၸႃႉၵႃႉ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ႁႂ်ႈလႆႈပဵၼ်ပုၼ်ႈၼိုင်ႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပၢႆးပိင်ႇၺႃႇ တၢင်းႁူႉတၢင်းမေႃသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈသၢင်ႈၵုသူဝ်ႇၽွၼ်းလီၼၼ်ႉၵေႃႈ လႆႈပဵၼ်ပုၼ်ႈၼိုင်ႈ လႆႈပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ၸႃႇၵပိင်ႇၺႃႇ တၢင်းႁူႉတၢင်းမေႃ ၸႃႇၵတီႈပဵၼ်မဵတ်ႉတႃႇတြႃး ၵဵဝ်ႇၸႃးယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း တေႃႇလုၵ်ႈတေႃႇလၢင်း တေႃႇၸိူဝ်ႉတေႃႇၶိူဝ်းၵႂႃႇ ဝၼ်းတၢင်းမိူဝ်းၼႃႈ ၶၢဝ်းၼႃႈလီၵွင်မွင်းယၢမ်းမႃး ဝၼ်းမိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ပဵၼ်ၼမ်ႉၵႂၢမ်းၸၢႆးမူးလိင်ႇၶႃႈ လွမ်မုၼ်တူၼ်ၸႂ်ပၼ် ၵဵဝ်ႇလူၺ်ႈၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈမဝ်ႇၵႃး ၵဵဝ်ႇၸႃး ဢဝ်သဵင်ၵွင်မွင်းတႆး လွမ်မုၼ်တူၼ်ၸႂ်ပၼ်သေလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၼမ်ႉၵႂၢမ်းၶွင်မႄႈထဝ်ႈသႅင်လိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ ၸုပ်ႈသႅၼ်းလဵဝ်ၵၼ် ၼၢင်းမုၼ်းမိူင်းၼႆႉ ၼၢင်းၼႆႉ ၸႃႉၸိူဝ်းၼႆႉၶႃႈၼေႃႈ ၼၢင်းၼုမ်ႇမၢဝ်းၼႆႉ ၸႃႉၸိူဝ်းၼႆႉ မွၵ်ႇၸၢမ်ၶမ်းၼႆႉ ၸႃႉၸိူဝ်းၼႆႉ ဢႃႇယု ဢသၢၵ်ႈပိူၼ်ႈ ယၢၼ်ၵၼ်ဢိတ်းဢိတ်းၵူၺ်း ပီသွင်ပီ သွင်သၢမ်ပီ ၵႃႈၼၼ်ႉၵူၺ်းၶႃႈ။ ၼမ်ႉၵႂၢမ်း ၸိုဝ်ႈၵႂၢမ်းဝႃႈ မိူဝ်ႈလဵဝ်ၸၢႆးမီးလႂ် မိူဝ်ႈၼၢင်းယိင်းဢၼ်ဝႃႈၼၼ်ႉၵေႃႈ မွင်းပွၵ်ႈၼႆႉ မိူဝ်ႈၸရမ်ၸႂ်ၵမ်ႇ ဢမ်ႇလႆႈၼင်ႇသၼ်ႇတၵၢင်ၸႂ် ဢမ်ႇလႆႈၵိၼ် ဢမ်ႇလႆႈၼုင်ႈ ဢမ်ႇလႆႈဝႆ ဢမ်ႇလႆႈပႆ ဢမ်ႇလႆႈလႄႇပွႆးလႄႇလၢမ်း ဢမ်ႇလႆႈမူၼ်ႈလႆႈပျေႃႇ ၸႃႉၸိူဝ်းၼႆႉ မၼ်းၵေႃႈၸႂ်လဵၵ်ႉၶႃႈ ၸႂ်လဵၵ်ႉၶေႃးၶူမ် ၸႂ်လမ်ၵၼ် ၸူဝ်ႈၵႅပ်ႉၸူဝ်ႈၵမ်း ၵဝ်ပၢႆႈပႅတ်ႈမႂ်း မႂ်းပၢႆႈပႅတ်ႈၵဝ် ႁဵတ်းၶီႈတွၵ်ႇၶီႈတမ်တေႃႇၵၼ် ဝၼ်းသွင်ဝၼ်းယူႇလႆႈ ဝူင်ႈသွင်ဝူင်ႈယူႇလႆႈ ဢလူဝ်း ၵမ်းၼၼ်ႉ ဢၢၼ်ႇႁူဝ်လိူၼ်ႁူဝ်ပီၵႂႃႇ ဢလူဝ်း ပဵၼ်တီႈၶုၵ်းၸႂ်လႆႈ ၶႆႈၸႂ်ထိုင်ၼေႃႈ။ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ၸိူဝ်ႉၶိူဝ်းတႆးႁဝ်း ပူႇႁဝ်းၼၢႆးႁဝ်း ဢမ်ႇဝႃႈတိုၵ်ႉလဵၵ်ႉတိုၵ်ႉလႅင် ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ၼႃႈႁိူၼ်းတႃယေး လႆႈပဵၼ်ၶိင်းသထေးၼၢႆးသထေး ပဵၼ်ၽူဝ်ပဵၼ်မေးၵၼ်ယဝ်ႉ မီးဢုၵ်ႉၸႃႇပိၵ်ႉၸေး လႆႈပဵၼ်ၶိင်းသထေးၼၢႆးသထေးယဝ်ႉၼႆၵေႃႈ ပိူၼ်ႈႁႂ်ႈမီးၶၼ်ႇထီႇ ၶၼ်ႇထီႇပွင်ႇဝႃႈ တၢင်းယိူၼ်ႉၵၼ်ႈ ၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈႁွင်ႉဝႃႈ ယိူၼ်ႉလႆႈပဵၼ်တႅင်ႇၶမ်း ယိူၼ်ႉဢမ်ႇလႆႈပဵၼ်လမ်းမႆႉ။ မိူဝ်ႈႁဝ်းပဵၼ်မၢဝ်ႇပဵၼ်သၢဝ် လႆႈလႄႇလႆႈဝၢဝ်း လႆႈလႄႇလႆႈလၢဝ်း လႆႈဝၵ်ႉလႆႈတၢဝ်း ၵႂႃႇတၢင်းလႂ်ယဝ်ႉၼႆၵေႃႈ ပေႃးႁဝ်းလႆႈတႄႇၼႃႈႁိူၼ်း ၵျၢင်ႉမွင်မဵဝ်းတၢၼ်ႇလီပႅတ်ႈၵေႃႈ လူဝ်ႇပႅတ်ႈဢဝ်လူးၼေႃႈ။ လႄႇတႆးၵေႃႉ ၸွမ်းတႆးၵေႃႉတႆးသေ ယူႇတႃႇသေ ၵူႈၶမ်ႈၵူႈၼႂ် ပေႃးမီးၼႃႈႁိူၼ်းယဝ်ႉ ပိူၼ်ႈၵေႃႈဢမ်ႇလႄႇၵၼ်ယဝ်ႉ၊ ပိူၼ်ႈၵေႃႈလူဝ်ႇလူလွမ်လုမ်းလႃး ၼႃႈႁိူၼ်းတႃယေး၊ ၽူဝ်ၵေႃႈလူဝ်ႇႁႃလဵင်ႉ ၼႃႈႁိူၼ်းတႃယေး၊ မေးၵေႃႈလူဝ်ႇလွမ်လုမ်းလႃး ၼႃႈႁိူၼ်းတႃယေး ႁိူၼ်းယေး ၼင်ႇႁိုဝ်တေမူတ်းတေသႂ်ၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ ပိူၼ်ႈထိုင်လႄႇၵၼ် ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးတႄႇၼႃႈႁိူၼ်းယဝ်ႉ ပေႃးမီးၽူဝ်ယဝ်ႉ ပေႃးမီးမေးယဝ်ႉ ဢမ်ႇၼပ်ႉယမ်တေႃႇၵၼ် ဢမ်ႇႁၼ်တၢင်းဢယေးယႂ်ႇၽူဝ် ဢမ်ႇႁၼ်တၢင်းဢယေးယႂ်ႇတေႃႇမေး၊ မေးဢမ်ႇၼပ်ႉယမ်ႁၼ်တၢင်းဢယေးယႂ်ႇတေႃႇၽူဝ်ၵေႃႈ ဢလူဝ်း တၢင်းတိတ်းပဵၼ်ႁၢင်ႈပဵၼ်မၢႆၼၼ်ႉ ၸမ်ၶဝ်ႈမႃးၵူႈမိူဝ်ႈၵူႈဝၼ်းၼေႃႈ။ ၵူၺ်းၼႃႇ ပေႃးၼပ်ႉယမ်တေႃႇၵၼ်ယဝ်ႉ ၽူဝ်ဝႃႈႁိုဝ် မေးဝႃႈၼၼ် ၽူဝ်ဝႃႈၼၼ် မေးဝႃႈၼႆ ၵႂႃႇၸွမ်းၵၼ်ပႆ သဵၼ်ႈတၢင်းလဵဝ်ၵၼ် ထုၵ်ႇမွင်ပေႃးၵႂၢမ်းၵၼ်ၵေႃႈ တေပဵၼ်ႁိူၼ်းပဵၼ်ယေး ပဵၼ်ၼႃႈႁိူၼ်းတႃယေးၵႂႃႇၼႃႈ။ ပၢၼ်ၵူၼ်းၵေႃႈ တေဢမ်ႇလႆႈပဵၼ်ႁၢင်ႈပဵၼ်မၢႆ မိူၼ်ၼင်ႇပိူၼ်ႈၶႃႈၼေႃႈ။ ဢၼ်ၼႆႉ ပၼ်ႁႅင်းၸႂ်ၶႃႈ ဢမ်ႇလႆႈသႄႉ ဢမ်ႇလႆႈၼႄၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေပဵၼ်ႁေႃပဵၼ်ႁိူၼ်း တေမီးတၢင်းႁိူဝ်ႈပိူင်သႂ်ၵႂႃႇၼႃႈ တေလႆႈပဵၼ်ၽူဝ်လဵဝ်မေးလဵဝ် ပဵၼ်ၸွင်ႇၽိူၵ်ႇထီငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၸိူဝ်ႉပဵၼ်ၶိူဝ်း ဢမ်ႇတႅၵ်ႇယၢႆႈယုင်ႈယၢႆႈ ယူႇလႂ်ၵေႃႈ ပဵၼ်မုၵ်ႉပဵၼ်ၵေႃႉ ပဵၼ်ႁေႃပဵၼ်ႁိူၼ်းၵၼ်ၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇလႆႈသျႄးၵေႃႈ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 7 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 4 ၶမ်ႈ လိူၼ်ၵမ် ပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆး ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်း ၵိၵ်ႉတေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လွင်ႈ 15 ၶမ်ႈ ၸိူဝ်းၸၵ်းၵိူတ်ႇၽီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵမ်ႇဢုၼ်ႇပိူဝ်ႉၼႆ ၸႃႉၸိူဝ်းၼႆႉၼေႃႈ။ ၶိင်းသထေး ၼၢႆးသထေး ၽူဝ်မေးဢဵၼ်းဢၢၼ်း တီႈတေယူႇလူၺ်ႈ ဢုၵ်ႉၸႃႇပိၵ်ႉၸေး ၽူဝ်မေးဢဵၼ်းဢၢၼ်း တီႈတေယူႇလူၺ်ႈ တၢင်းသုၶၶျၢမ်းသႃႇ တၢင်းၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇယူႇမိူဝ်ႈလဵဝ် ၼင်ႇႁိုဝ်တေလႆႈၵိၼ်လိူင်ႇလူႇလိူင်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လိူၼ်လပ်းမႃး ပိူၼ်ႈၵေႃႈလႄႇၵၼ်ၵူဝ်းၵႆႇတႆႈ တီႈၼၢင်းၽိူၵ်ႇဢၢင်ႇၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၶႃႈ။ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၵျၢမ်ႇဢမ်ႇလီ ဝူၼ်ႉဢမ်ႇလီ ဢဵၼ်းဢၢၼ်းတီႈတေႁဵတ်းဢမ်ႇလီ ဢဵၼ်းဢၢၼ်းသီႇၵေႇသေႇၼေႇယ တဝ်ႈၵဝ်း တေႃႇတူဝ်ႁဝ်းလႄႈ ၼႃႈႁိူၼ်းတႃယေး ပၢႆးမၢၵ်ႈမီး ၸီးပွႆးယေး တင်းၽူဝ်တင်းမေး မၼ်းၵေႃႈ ၸိူဝ်းၸႃႉပဵၼ်ၼႃႇၼႃႇ မၼ်းၵေႃႈတေမဝ်မၢင်၊ ၸိူဝ်းၸႃႉမဝ်မၢင် မၼ်းၵေႃႈတေၶျၢမ်းသႃႇ၊ ၸိူဝ်းၸႃႉၶျၢမ်းသႃႇ မၼ်းၵေႃႈတေသုၶၶျၢမ်းသႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ။ လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ၵူၺ်းၼႃႇဝႃႈ ပိူၼ်ႈတေလႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ပဵၼ်ၼင်ႇၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉ တီႈ 18 ၼၼ်ႉ တႆႈပႅတ်ႈၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ တေပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇဝႃႈ လိူၼ်ၵမ် ပွင်ႇဝႃႈပဵၼ်လိူၼ်မႃႉၶမ်ႈ ၵူၼ်းပွၵ်ႈတႃႇႁူးလႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူးလႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ၽူႈမီးပၵ်းပိူင် ၽူႈမီးယိူင်းမၢႆ ၼင်ႇႁိုဝ်တေပဵၼ်ၽွၼ်းလီ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်း ငိူင်ႉဝႄႈ ပွၵ်ႈတႃႇႁူးလႄႈ သွၵ်ႈၵျႃႇ လိူၼ်ၵမ်ၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းပွၵ်ႈတႃႇႁူးလႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း တၢင်းၵၢင်ဝၼ်းၵၢင်ၶိုၼ်း ယႃႇႁူႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်ၵမ် ၸွင်ႇလႆႈလီ လီၵူဝ်းၵႆႇတႆႈၼႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇယူႇၼႂ်းဢယွႆႇ ဢယုဝႃႇသၵႃႇႁိုဝ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၽွင်းယၢမ်းဝၼ်းလီဝၼ်းထုၼ်း ၼႂ်းလိူၼ်ၵမ်လွင်ႈ တေမီးဝၼ်းၸၼေႇ ဝၼ်းသဝ် တီႈ 10၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 11၊ ဝၼ်းဢင်းၵႃး ဝၼ်းၵၢၼ်း တီႈ 13၊ ၵျႃႇသပတေး ဝၼ်းၽတ်း တီႈ 15၊ ၸၼေႇ ဝၼ်းသဝ် တီႈ 17။ ၼႂ်းဝၼ်းလီဝၼ်းထုၼ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ၶႅမ်ႉလီတွၼ်ႈၼႃႈၵေႃႈ ပဵၼ်ဝၼ်းဢင်းၵႃး ဝၼ်းၵၢၼ်း တီႈ 13 ယဝ်ႉၵေႃႈ ၵျႃႇသပတေး ဝၼ်းၽတ်း တီႈ 15 ၵၢင်ၼႂ်လႄႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူဝ်ႉၸၢတ်ႈတေတႆႈပႅတ်ႈၵေႃႈ လိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉ တီႈ 18 ယဝ်ႉၵေႃႈ တႆႈဢဝ်ၶိုၼ်းၵေႃႈ ၼႂ်းဝၼ်းဢင်းၵႃး ၼႂ်းဝၼ်းဢင်းၵႃးၶႃႈ ဝၼ်းၵၢၼ်း တီႈ 20 ၼၼ်ႉၶႃႈ။ ဝၼ်းၼၼ်ႉၵေႃႈ တေပဵၼ်လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ယဝ်ႉၵေႃႈ ဝၼ်းပွၵ်ႈတႃႇႁူႉ ဝၼ်းပုတ်ႉ တီႈ 21 လိူၼ်ၵမ်မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉ ၵၼ်ႇတေႃးတေႃး လိူၼ် 3 မႂ်ႇ ၶိုၼ်ႈ 3 ၶမ်ႈ ၼႂ်းဝၼ်းပွၵ်ႈတႃႇႁူႉ ဝၼ်းပုတ်ႉ တီႈ 21 ၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၶိုၼ်းၶႃႈ။ ၵူၺ်းၼႃႇ ဝၼ်းတႆႈပႅတ်ႈၼၼ်ႉ ၸုမ်ႇၽႂ်ၸုမ်ႇမၼ်း ၵေႃႈၸုမ်ႇၸုမ်ႇၶႃႈ။ ဝၼ်းတႆႈဢဝ်ၼၼ်ႉ ပွင်လွၵ်းၵၼ်လႆႈ ၼႂ်းလိူၼ် 3 မႂ်ႇ။ ပွၵ်ႈတႃႇႁူႉ ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈၼမ်လီဢမ်ႇလႄႈ တေၸႃႉႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈ ပိူၼ်ႈၶူး ပွၵ်ႈတႃႇႁူႉ ၸိူဝ်ႉၶိူဝ်းတႆး ပိူၼ်ႈလႄႈၵၼ်ၶႃႈ။ ပၢႆပေႃးပဵၼ်ဝၼ်းပႅတ်ႈယူႇယဝ်ႉ မိူဝ်ႈၼႆႉၼေႃႈ လူင်းဢလၢင်းလွင်ႈလႂ် ႁဵတ်းႁႅၵ်ႈလွင်ႈလႂ် မိူၼ်ၼင်ႇထိုမ်ပႅတ်ႈလၢႆလၢႆ မၼ်းမီးဢမျၢတ်ႈၼမ်ႉတွၼ်း တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃး၊ ဢမ်ႇလီ တေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီ တေၸႃႉႁဵတ်းၽၢႆၼမ်ႉ၊ ဢမ်ႇလီၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉၵေႃႈ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ ၽီၵိၼ်ၸၢင်ႉဢေႃႈ ဢမ်ႇလီ တေၸႃႉသိုဝ်ႉၸၢင်ႉမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီဢမ်ႇလႄႈ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ မႄႈလဵင်ႉႁဝ်းၶႃႈ မိူဝ်ႈလႂ်ဝၼ်းႁူဝ်ၶဝ်ႈ ပေႃးၸေးလေး တေသိုဝ်ႉၶမ်းထႅင်ႈ 5 ၵျၢပ်ႈ။ ဢလူဝ်းလူဝ်း 5 ၵျၢပ်ႈၼႆႉ မၼ်းတေႃႇတေႃႇပဵၼ်ၶၼ်ငိုၼ်းသုင်ၼႃႇ မိူဝ်ႈလဵဝ်ၼႆႉၼေႃႈ။ မိူဝ်ႈၼႆႉ မၼ်းပႆႇလီသိုဝ်ႉၶႃႈ။ မိူၼ်ၼင်ႇတွင်ႈထၢမ်မႃး ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ၊ ဝၼ်းႁူဝ်ၶဝ်ႈလိူၼ်ၵမ် မၼ်းတေႁူပ်ႉထူပ်းၺႃး ပွၵ်ႈတႃႇႁူႉဝၼ်းပုတ်ႉၼႆလႄႈ မၼ်းပဵၼ်ဝၼ်းပႅတ်ႈ ဢမ်ႇလီတေၸႃႉသိုဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉမႄႈလဵင်ႉ ၵႂႃႇသိုဝ်ႉၵၼ် ဝၼ်းၸၼေႇ ဝၼ်းသဝ် တီႈ 10 လႄႈ တၼင်းၼူၺ်ႇ ဝၼ်းတိတ်ႉ တီႈ 11 ၼၼ်ႉ ၶႅမ်ႉၼႃႇ သွင်လုၵ်ႈဝၼ်းၼႆႉၶႃႈၼေႃႈ။ ၸိူဝ်းၸႃႉတေဢဝ်မၢတ်ႈ ဢဝ်မူး ဢဝ်ပေႉ ဢဝ်မိူၼ်ၼင်ႇတီႈၼပ်ႉယမ်ၵူဝ်းၵႂၢႆႇမႃးတႃႇသေႇၵေႃႈ ၵမ်းၵျၢပ်ႈဢေႃႈ ပေႃးၸေးလေး ၵမ်း 2 ၵျၢပ်ႈဢေႃႈ 3 ၵျၢပ်ႈဢေႃႈ ၵေႃႈၸူမ်းၸွမ်းၶႃႈ။ ဝၼ်းတီႈ 10 11 သိုဝ်ႉလႆႈလီၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ ပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတွင်ႈထၢမ် ပေႃးၸေးလေး တေပဵၼ်ၸဝ်ႈတႃႇၼပွႆးသၢင်ႇလွင်း တေပဵၼ်ၸဝ်ႈတႃႇၼၸၢင်းလွင်း ၼႂ်းၽွင်းယၢမ်းလိူၼ် 4 လိူၼ် 5 တွင်ႈထၢမ်ဝႃႈ သၢင်ႇၵၢၼ်း တေဢဝ်ၸုမ်ႇလဵၵ်ႉၸုမ်ႇယႂ်ႇ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ တေဢဝ်သီႁင်ၵေႃႈ မီးႁႂ်ႈလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် တွင်ႈထၢမ်တီႈမၢႆၽူင်းၶဝ် ပေႃးၸေးလေးပၢၼ်ၵဝ်ႇလႆႈၼေႃႈ။ ပိူၼ်ႈတေမီးပွႆးသၢင်ႇလွင်းၵၼ် ပီႈၼွင်ႉတႆးႁဝ်း ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ၶႂ်ႈလႆႈသၢင်ႇၵၢၼ်းလီလီ ၶိုင်ပွင်ပၼ်ယဝ်ႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ၽြႃးပဵၼ်ၸဝ်ႈ တေလူႇၵပ်းဢၢပ်ႈသၢင်ႈၽြႃး တေၵဵဝ်ႇၸပ်းၽိတ်ႈပၢင်းမႃးၵူဝ်းၵႂၢႆႇ တီႈႁိူၼ်းတီႈယေး ၽူဝ်မေး တေလႆႈၵူမ်ႈၵွမ်းၼွမ်းဝႆႈ တၢင်းၶမ်ႈတၢင်းၼႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႈ တၢင်းလႅင်းပၢင်ႇ ဢေႃးဝႃႇတတြႃး တၢင်းၵဵဝ်ႇၸႃး တီႈႁဝ်းႁဵတ်းမႃးႁႃလႆႈ ဢမ်ႇတူၵ်းတၢင်းၶီတၢင်းလိူတ်ႇတၢင်းမႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇပူႇၸေႃႇၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ၼိူဝ်ၼၼ်ႉၶႃႈ ပူႇၸေႃႇတီႈၼၼ်ႈ။ တီႈၵဝ်ႇ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇတၢင်းႁွတ်ႈ ၵႂႃႇပုၵ်ႉၸေႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႉဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈ တီႈၼၼ်ႈၶႃႈၼေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ႁဝ်းၵႂႃႇပုၵ်ႉၸေႃႇၵူဝ်းၵႂႆႇ ၶွင်တႄႉတႄႉ တီႈလႂ်ၵေႃႈယဝ်ႉ တေလႆႈတဵၼ်းသွင်လႅမ်ႈ လႅမ်ႈၼိုင်ႈၵေႃႈ လႆႈဢဝ်ၸေႈၽိူၵ်ႇ ၸေႈမၢၼ်ႇႁေႃႇဝႆႉ သထေးယူႇႁိူၼ်းၶမ်း လႅမ်ႈထႅင်ႈလႅမ်ႈၼိုင်ႈၵေႃႈ ၶႃႈႁဝ်းလႆႈဢဝ်ၸေႈလိူင် ၸေႈမၢၼ်ႇႁေႃႇဝႆႉ လႅမ်ႈမဵတ်ႉတႃႇပႃႇရမီႇၼိုင်ႈ ၵူပ်ႉၵူႈ ပုၵ်ႉၸေႃႇၵူဝ်းၵႂႆႇ တၢင်ႇပၢၼ်ႇၽိူၼ်ယုၵ်ႉယွင်ႈ ၽိတ်ႈပၢင်းမႃးၵူဝ်းၵႂႆႇ တီႈႁိူၼ်းတီႈယေးၽူဝ်မေး ၼင်ႇႁဝ်းၶႃႈတေလႆႈၵိူတ်ႇၵၢၼ်ပတိပတ်ႉတိ ပုၵ်ႉၸေႃႇ ပုၵ်ႉၸေႃႇလႆႈၵျၢင်ႉလီၵမ်လီယဝ်ႉ။ ၵႃႈၶၼ်တၢၼ်ႇၽူဝ်း ႁဝ်းဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႆႈၶျႃးတမ်းဝိုတ်ႉဝိုဝ်ႈ ပိုတ်ႇလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸ်ႉၸရိယႃႇ သြႃႇသမႃး ၶိုင်ပွင်လူင်းဢၢင်း ဝၼ်းလီဝၼ်းထုၼ်း ၵျူၵ်ႈမုၼ်းပဝ်ႇၵႃႇထႃႇသၢင်းၸႂ်ပၼ် ၼႂ်းဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ၸွင်ႇၵွႆႈၽိတ်ႈပၢင်း ၵႂႃႇဝႆႉပၼ် ႁႂ်ႈပီႈၼွင်ႉလႆႈၵူဝ်းၵႂႆႇၶွင်တႄႉတႄႉ လႄႈလႂ်ပၢတ်ႈလႂ်။ ၸုမ်ႇၼိုင်ႈၵေႃႈ တၢင်ႇပၢၼ်ႇတၢင်ႇၽိူၼ်ၵူဝ်းၵႂႆႇ 198,198 ဝၢတ်ႇ ၼိုင်ႈႁဝ်းတေလႆႈပဵၼ်ၼိုင်ႈလဵဝ် ၵဝ်ႈႁဝ်းတေလႆႈၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈပႅတ်ႈ ဢမ်ႇမီးတီႈသုတ်းတီႈသဵင်ႈ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူမ်ႈႁိူတ်ႈႁၢင်ႈႁႅင်ႈ ၼမ်ၵႂႃႇၼႆႉၵေႃႈဢမ်ႇလႆႈ ဢေႇၵႂႃႇၼႆႉၵေႃႈဢမ်ႇလႆႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ။ ၼိုင်ႈၸုမ်ႇႁဝ်းၵေႃႈတေလႆႈ မၢၵ်ႇၶႂၼ်မၢၵ်ႇႁၢၼ်ပေႃႈ မၢၵ်ႇၶႂၼ်မၢၵ်ႇႁၢၼ်မႄႈ မၢၵ်ႇၶႂၼ်မၢၵ်ႇႁၢၼ်ယၵ်ႉတူၺ်းငဝ်း လႆႈမႃးၸွမ်းၼိုင်ႈထူင်ဢွၼ်ႇ ၼႂ်းၼၼ်ႉၵေႃႈတေမီးသၢမ်ၽၵ်းဢွၼ်ႇ မၢၵ်ႇၶႂၼ်မၢၵ်ႇႁၢၼ်ၶႃႈၼေႃႈ။ မွင်ၵေႃႉၵႂႃႇတီႈၼၼ်ႈတီႈၼႆႈ ၺႃးပိူၼ်ႈလႅၼ်ၶႃႈ မၢၵ်ႇၶႂၼ်ၵေႃႈဢမ်ႇမီး ပေႃးၸႂ်လႄႈ ၵႃႈၶၼ်ဢၼ်ၼၼ်ႉ ၵႃႈၶၼ်ဢၼ်ၼႆႉ ၵႂႃႇဢဝ်တီႈၼၼ်ႈမႃး ၵႂႃႇဢဝ်တီႈၼႆႈမႃး ဢမ်ႇၸႂ်ႈလႃႈလႃႈ တီႈလႂ်တီႈၶဝ် ဢမ်ႇလႆႈလၢတ်ႈၼႂ်းလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵေႃႈပွင်ႇဝႃႈ ဢမ်ႇၸႂ်ႈၶွင်ၶဝ် ပေႃးၸႂ်လႄႈၶႃႈ။ မီးၵၢင်ဝၼ်း မၼ်းမီးၵၢင်ၶိုၼ်း မီးၵၢင်ၶိုၼ်း မၼ်းမီးၵၢင်ဝၼ်း မီးငိုၼ်းတႄႉ မၼ်းၵေႃႈမီးငိုၼ်းတူႉ ပေႃးၸိူင်ႉၼင်ႇၼၼ်ၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈတေလႆႈ ၵူဝ်းၵႂႆႇၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈ ၵႂႃႇပုၵ်ႉၸေႃႇၸွမ်းတီႈၶဝ် ပေႃးၸႂ်လႄႈပၢၼ်ၵဝ်ႇ လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈပွၵ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇလႆႈတီႈလဵဝ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပီႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈ။ မီးၸေႉၸုင်ႇယဝ်ႉၶႃႈၼေႃႈ။ ၸိူဝ်းၸႃႉၵႂႃႇၵၢတ်ႇၵႂႃႇၵျႃႉၵၼ် တေႃႇတေႃႇယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇတီႈပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ သႅင်ႇထွပ်ႉပႃႇပိူဝ်ႇ ၸွင်ႇပိူၼ်ႈၽုၺ်ႇၶႃႈ မိူဝ်ႈၽုၵ်ႈ ပိူၼ်ႈပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း။ ထွပ်ႉပႃႇပိူဝ်ႇ ယူႇတၢင်းႁိမ်းၸဝ်ႈမိူင်းမႄႈမႃးလႆး ယူႇတၢင်းတူၵ်းၵၢတ်ႇမႄႈမႃးလႆး တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆးၶႃႈ ပီႈၼွင်ႉမႄႈလိမ်းမႄႈတႅင်ၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ သႅင်ႇတီႈၼၼ်ႈတီႈၼႆႈ တီႈၽႃႇသထုပ်ႉမိူင်းငၢႆးဝႃႈ တီႈမိူင်းငၢႆးဝႃႈ တီႈယၢမ်ႈၵႂႃႇပုၵ်ႉၸေႃႇၵူႈပွၵ်ႈ ၵေႃႈမီးဢေႃႈၶႃႈ။ ႁိမ်းၽႆးၶဵဝ်ၽႆးလႅင် တီႈၼၼ်ႈတီႈၼႆႈ ၵေႃႈဢမ်ႇၸႂ်ႈၶႃႈ။ ၶွင်တႄႉတႄႉ မီးတီႈဝၢၼ်ႈမႄႈၼႃႉ တီႈၸရိယႃႇသိင်ႇၵိူဝ်ႇ ၸမ်ၵၼ်တင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉ မီးႁႂ်ႈပုၵ်ႉၸေႃႇၵူဝ်းၵႂႆႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်လႆႈၶႃႈ။ ၵမ်းတေမႃးသိုပ်ႇ ၽတ်းႁေႃးသပ်းလႅင်းၼႄပၼ် ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢၼ်ၶႂ်ႈဢၵူဝ်းထၢမ်ပေႃႈဝႃႈ ပီမႂ်ႇၼႆႉ ၶႂ်ႈသိုဝ်ႉၶူဝ်းဝႆႉဢိတ်း မိူၼ်ၼင်ႇဝႃႈ ၶႃႈၶႂ်ႈလႆႈဝၼ်းႁူဝ်ၶဝ်ႈ ၸင်ႇပေႃးဝႃႈၵူႈပွၵ်ႈဢေႃႈ။ ပေႃးပဵၼ်ဝၼ်းႁူဝ်ၶဝ်ႈ ၼႂ်းလိူၼ်ၵမ် မၼ်းၺႃးဝၼ်းပႅတ်ႇၼေႃႈလုၵ်ႈၼေႃႈ၊ မၼ်းၺႃးဝၼ်းပွၵ်ႈတေႃႇႁူး ဝၼ်းပုတ်ႉၼႆၼေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၶႃႈၵိူတ်ႇဝၼ်းပုတ်ႉ မိူဝ်ႈၶိုၼ်းၶႃႈ။ ပေႃးပွၵ်ႈတေႃႇႁူး ၵၢင်ၶိုၼ်းဝၼ်းပုတ်ႉ လုၵ်ႈတေသိုဝ်ႉၶမ်းၼေႃႈ။ ဢေႃႈ။ လုၵ်ႈၵႂႃႇသိုဝ်ႉ ပေႃးပဵၼ်ပွၵ်ႈတေႃႇႁူး ဝၼ်းပုတ်ႉၼႆႉၵေႃႈ လုၵ်ႈသိုဝ်ႉဝၼ်းတီႈဢၼ်ၼႆႉၵေႃႈလႆႈၶႃႈလုၵ်ႈၼေႃႈ၊ ဝၼ်းတီႈ 10 11 ၼႆႉလႆႈ သွင်ဝၼ်းၼႆႉၼႃႇ။ ဝၼ်းတီႈ 10 ၵပ်း 11 ၼႆၶႃႈႁႃႉ။ ဢေႃႈ ဢေႃႈ 10 11 လႆႈၼေႃႈ။ ဢေႃႈ။ ပေႃးမိူၼ်ၼင်ႇဝႃႈ လိူၼ်ၵမ်ၼႆႉ ပေႃးဢမ်ႇၶႅမ်ႉၼႆ လိူၼ်သၢမ်ၼႆႉ ၸင်ႇတေလီၶႃႈပေႃႈ။ လိူၼ်သၢမ်ၵေႃႈလႆႈ ပေႃးလုၵ်ႈၽွမ်ႉၽဵင်ႇ လုၵ်ႈမီးၸႂ် လုၵ်ႈသိုဝ်ႉဝႆႉလႃႈၼႃႇ။ ဢေႃႈ ၵေႃႈၶၼ်မၼ်းတေၶိုၼ်ႈထိုင်ဢူႈဝၼ်းၼေႃႈ။ ဢေႃႈ။ ပေႃးလုၵ်ႈၵေႃႈသိုဝ်ႉဝႆႉလႃႈ ဝၼ်းထီႉ 10၊ 11 ၼႆႉၼေႃႈ။ ဢေႃႈ ဢေႃႈ ဝၼ်းလႂ်ၵေႃႈလႆႈၼေႃႈပေႃႈၼေႃႈ ဝၼ်းထီႉ 10 ၵပ်း 11 ၼႆႉၼေႃႈ။ ဢေႃႈၶႃႈ သွင်လုၵ်ႈဝၼ်းၼႆႉၼေႃႈ။ ဢေႃႈၶႃႈ။ တၢင်းလႂ်လႃႇ လုၵ်ႈမႃးလဵဝ်။ ၶႃႈယူႇမႄႈၸူဝ်ႉၼႆႉၶႃႈပေႃႈ။ ၽုၵ်ႇၸေႃႇတဵၼ်းတီႈလႂ်လႃႇၼႆႉ။ ၽုၵ်ႇၸေႃႇတီႈဝတ်ႉၽြႃးသိင်ၶႃႈဢေႃႈ။ တႆႈမႃးႁိုင်ယဝ်ႉၼႄလုၵ်ႈ။ လၢႆပီယဝ်ႉၶႃႈပေႃႈ။ ယိၼ်းလီၸူမ်းၸွမ်းၼႃႈ။ ဢေႃႈၶႃႈ လႆႈၵိၼ် ဢေႃႈၶႃႈ လႆႈၵိၼ်လႆႈလူႇၵေႃႈ ႁဝ်းပေႃးလႆႈၵုသူဝ်ႇပႃးၶႃႈၼႃႈပေႃႈၼႃႈ။ ဢေႃႈၶႃႈ ယိၼ်းလီလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင်ၶႃႈ။ ၶႃႈ။ တၢင်းၼွင်ႉၼၢင်းဢွင်ႇတေႃႇပီႈ သူဝၼ်းၼွင်ႉၼၢင်းယုမ်ႇၼႄပီႈ တူဝ်ၼွင်ႉၼၢင်းသုတ်းမႃးသမ်ႉသၢႆပီႈသေ လၵ်းၵႂၢမ်းႁၵ်ႉၵႂၢမ်းႁွမ် ၸိုင်သူပေမႃးမေႃႁၵ်ႉၸၢႆးလႃႇၼၢင်း။ ၵႂၢမ်းယၢတ်ႇၼမ်ႁဝ်းဝၼ်းလင်လႄႈ တေၽၢတ်ႇယၢၼ်ၶိုၼ်းမိူဝ်းၵႆၵေႃႈ ၼၢင်းယႃႇပေတူၵ်းယွႆႈၼမ်ႉတႃ သၢႆႁၵ်ႉသူ ၸႂ်လဵၵ်ႉဢိူဝ်ႈ ၼၢင်းဢိူဝ်ႈ။ ႁူဝ်ၸႂ်ပီႈၼႆႉ မိူၼ်ၾႆးမႆႈယူႇယဝ်ႉ။ တေယၢၼ်ၼွင်ႉၼၢင်းၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆႉၵေႃႈ ႁူဝ်ၸႂ်ပီႈတႄႉ ၶိုၼ်းဝႆႉယူႇ ႁိမ်းသူၼၢင်းလဝ်ႈဢိူဝ်ႈ။ သၢဝ်ဢွၼ်ႇၼွင်ႉယုၼ်းပဵင်းလူင်ဢိူၺ်း ပီႈၽၢၵ်ႇသူၵႂၢမ်းႁၵ်ႉသေလႄႈ ၸၢႆးတေၶၢမ်ႈၶူင်းမိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ ၸၢႆးသၢင်ႇ ပိၼ်ႇဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႈ။ တေယၢၼ်ၼွင်ႉၼၢင်းၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆႉၵေႃႈ ႁူဝ်ၸႂ်ပီႈတႄႉ ၶိုၼ်းဝႆႉယူႇ ႁိမ်းသူၼၢင်းလဝ်ႈဢိူဝ်ႈ။ သၢဝ်ဢွၼ်ႇၼွင်ႉယုၼ်းပဵင်းလူင်ဢိူၺ်း ပီႈၽၢၵ်ႇသူၵႂၢမ်းႁၵ်ႉသေလႄႈ ၸၢႆးတေၶၢမ်ႈၶူင်းမိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ ၸၢႆးသၢင်ႇ ပိၼ်ႇဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႈ။ သင်ႇသၢဝ်ၼွင်ႉယုၼ်းပဵင်းလူင်ၶႃႈၼေႃႈ။ ၼမ်ႉၵႂၢမ်းၶွင်ၸၢႆးမူး ၽူႈၶႅၼ်ႇၽူႈလူင်ႉလႅၼ်ႇ မေႃသွၼ်ႁူၺ်ႈၸွႆႈ ဝဵင်းမိူင်းပၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈတုၵ်းယွၼ်း ပေႃႈလဵင်ႉလဝ်ႈပၢၼ် ဝၢၼ်ႈႁၢတ်ႇၼႃးၵုင်း လၢင်းၶိူဝ်း တုၵ်းယွၼ်းမႃးလၢႆဝၼ်း ၶုၵ်းၸႂ်လႆႈၶႆႈၸႂ်ထိုင် ၵၢပ်ႈပၢၼ်ၶိုၼ်ႈလွႆမႃးႁႅၼ်း ပႅၼ်ၵႂႃႇတၢင်းမိူင်းတေႃႉမိူင်းထႃး ၵႂႃႇၼွၼ်းတီႈပၢင်ၵမ်ႉၵေႃႇ ပျေႃႇၼႃႇလႆႈၶဝ်ႈၵႂႃႇတၢင်းပဵင်းလူင် ဢလူဝ်းလူဝ်းလူဝ်း ၵၢပ်ႈပၢၼ်ၼၼ်ႉ လႆႈၵႂႃႇႁၼ်သၢဝ်ယုၼ်းၼေႃႈ ပေႃႈၸီႇလႄႈ။ ၼၼ်ႉၼႃႇ မိူဝ်ႈလဵဝ်ၵေႃႈ မိူဝ်းပဵၼ်ပေႃႈလဵင်ႉမႄႈလဵင်ႉ ယူႇလၢင်းၶိူဝ်းပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် တုၵ်းယွၼ်းမႃးၵေႃႈ လေႃႇမုၼ်တူၼ်ၸႂ်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸၢႆးပႃႇၵၢၼ် မိူင်းၽၢင်ဢေႃႈ။ ၸိူဝ်ႉၸၢတ်ႈယူႇယၢၼ်ၵႆ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢမ်ႇ မႃးၵူဝ်းၵႆႇ ၽႆးၸပ်းတဵၼ်းတႆးၵေႃႈ ပူႇၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇပူႇၸေႃႇလႆႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဢိူင်ႇတႃႈတွၼ်းၵေႃႈ ၵႂႃႇပူႇၸေႃႇလႆႈ တီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းဝၢၼ်ႈၶူးၽၼ်း လုၵ်ႈယိင်းၶွင်မႄႈထဝ်ႈၼႃးၶႃႈ တီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇပူႇၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈၼၼ်ႉၶႃႈ ၵႂႃႇပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူး မႃးပူႇၸေႃႇ ၼႂ်းဝဵင်းပဵင်းလူင်ၶဝ် တီႈသႅင်ႇၸိၼ်ႉၸႅင်ႈၸေႊ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင် ပူႇၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵႂၢမ်းၺႃးၵေႃႈ တွင်ႈထၢမ်တီႈသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵွပ်ႈပိူဝ်ႈဝႃႈ သႅင်ႇၼွင်ႉၼၢင်းပေႇ ဢဵင်ႇၽိမ် ဢေႃးရဝၼ်း ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈသဵၼ်ႈတၢင်း ၼႂ်းၽွင်းယၢမ်းတိုၵ်ႉလူင်းဢလၢင်း ႁဵတ်းႁိူၼ်းမႂ်ႇသႅင်ႇမႂ်ႇ 4-5 လိူၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၶႃႈ မီးဝၼ်းၸၼေႇ ဝၼ်းသဝ် တီႈ 10၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 13၊ ၵျႃႇသပတေး ဝၼ်းၽတ်း တီႈ 15 ၼႂ်းၽွင်းယၢမ်းလိူၼ်ၵမ်လွင်ၼႆႉၶႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸၢတ်ႈၵမ်ႇ ၸတႃႇဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢမ်ႇ မႃးၵူဝ်းၵႆႇ တႆႈသူးတွင်းတိူင်ႇ ႁႃသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ပိုတ်ႇၽုၺ်ႇၵမ်ႇ ၸတႃႇဝႃႇသၼႃႇ ႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၽူဝ်မေး ၼင်ႇႁိုဝ် ၵမ်ႇၸတႃႇဝႃႇသၼႃႇ တေႁူပ်ႉထူပ်းထိုၵ်ႇၺႃး ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေၸေႉၸုင် တၢင်းၵိၼ် တၢင်းၼုင်ႈ တၢင်းဝႆ တၢင်းၵႂႃႇ တၢင်းပႆ ၼင်ႇႁိုဝ်တေၸေႉၸုင် တူဝ်ႈတွၼ်းၵႂႃႇၼႃႈ သူးတွင်းတိူင်ႇၶႃႈ ဝၼ်းတီႈ 13 လႄႈ 15 ၶႅမ်ႉၼႃႇၶႃႈ။ ပၢတ်ႈၼႆႉ တီႈမိူင်းထႆး ပိူၼ်ႈတေဢွၵ်ႇၵၼ် ဝၼ်းတီႈ 17 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်ႉၸၢတ်ႈတေတႆႈပႅတ်ႈၵၼ်ၵေႃႈ ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လပ်းၶႃႈ။ ဝၼ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း တင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရႃႇမႁႃႇ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉ ပီမႃႉၶႃႈ မီးပီႁၢင်လၢႆလၢႆ ပေႃးၸေးလေး ပႆႇသုတ်းသဵင်ႈၶႃႈ။ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈသဝ် သတိလွင်ႈၽေးၶိူင်ႈၸၢၵ်ႈပႃး ႁူပ်ႉထူပ်းၺႃးလိူၼ်လပ်းမႃး ပိူၼ်ႈႁႂ်ႈၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၸိူဝ်ႉၸၢတ်ႈပဵၼ်ၼႃႇ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် သဵင်ႈၵၢမ်ႇသုတ်းမုၼ် ႁူပ်ႉထူပ်းၽေးၶဵၼ်ၵိုင်ႉၵၢင်ႉ ၵူႈသမ်ႇၵူႈလွင်ႈ ပေႃးလႆႈတႆႈပႅတ်ႈ မၼ်းတေမဝ်မၢင် တၢၼ်ႇလီလူႉႁၢႆတၢႆပႅတ်ႈၵၼ်ၵေႃႈ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် လႆႈၸဵပ်းဢေႇ တၢၼ်ႇၸဵပ်းဢေႇ တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း လႆႈတူၵ်း ဢမ်ႇလႆႈတူၵ်း တၢင်းလူႉတၢင်းသုမ်း တႃႇၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈတီႈလီလီတေႃႇၵၼ် ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈပၢၼ်ၵူၼ်းႁဝ်း လႆႈယုၵ်ႉယွင်ႈလႅၵ်ႈလၢႆႈ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်ႁဝ်းၶႃႈတေႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေလႆႈႁဵတ်းဝႆႉ ထႃႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ လိူၼ်လပ်း ၸိူဝ်ႉၶိူဝ်းတႆးထိုင်လႄႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ပၢႆဢမ်ႇပေႃး ၸိူဝ်ႉၸၢတ်ႈၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈလိူၼ်ၵူႈဝူင်ႈၵူႈဝၼ်းၵေႃႈ ၼႂ်းပီၵေႃးၸႃႇ 1388 မိူဝ်းၼႃႈ ၵွပ်ႈပိူဝ်ႈမိူဝ်ႈလဵဝ် လႅၵ်ႈလၢႆႈပီသႃႇသၼႃႇမႃးပဵၼ် 2569 ဝႃႇယဝ်ႉ။ ပေႃးသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇၶိုၼ်ႈ တေယဵၼ်းၵႂႃႇပဵၼ်ပီမႃႉၶမ်ႈ ၵေႃႈၵိူတ်ႇပီၼူ ၵေႃႈၵိူတ်ႇပီမႃႉ ၵေႃႈၵိူတ်ႇပီပၢင်တၢႆး ၵေႃႈၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ဢၼ်ၼႆႉတေယဵၼ်းၵႂႃႇပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၼႂ်းပီမႃႉ ၼႂ်းပီ 1388 ၶူႈ ယဝ်ႉၵေႃႈ ပွၵ်ႈတေႃႇႁူးၵၢင်ဝၼ်းလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈ ပုတ်ႉလႄႈသုၵ်း ၵႆႉလႆႈတူၵ်းတၢင်းလူႉသုမ်းၸွမ်းပိူၼ်ႈ ယႃႇပေလႆႈၵၢတ်ႈလႆႈၵျႃႉ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီ။ ပၢႆဢမ်ႇပေႃး ၼႂ်းၽွင်းယၢမ်းပီသႃႇသၼႃႇ 2569 ဝႃႇၼႆႉ ထၢတ်ႈၾႆးႁႅင်းၼႃႇၼႆလႄႈ လွင်ႈၾႆးသတိယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မုၵ်ႉၾႆးႁဝ်းၼႄႇ သွင်ႇၾႆးႁဝ်းၼႄႇ ၾႆးတီႈယူႇတီႈၵိၼ်ၼႄႇ ၵူဝ်ၾႆးလႆႈမႃးမႆႈ ဢုၵ်ႉၸႃႇပိၵ်ႉၸေးၼႄႇ ႁိူၼ်းယေးၼႄႇ မႆႉႁႆႈမႆႉသူၼ်ၼႄႇ ၵႅတ်ႇလႅၼ်ဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ ပီၼႆႉ ထၢတ်ႈၾႆးႁႅင်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထၢပ်ႈ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈဝဵင်းၶျႆး တီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈတၢမ်းႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈယဝ်ႉ။ မိူဝ်ႈလဵဝ်လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်လၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆၶႃႈ။ ၶဝ်ႈၵႂႃႇတီႈသႅင်လၢၼ်ႉၾၢႆႉတွင် ပုၵ်ႉၸေႃႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ ဝႃႈႁႄႇလူဝ်ႇ။ ဢေႃႈ ပေႃးလီဝႃႈ ၶႂ်ႈထၢမ်ဝႃႈ ဢၼ်ၶႃႈၵေႃႈဢဝ်တဵၼ်းမႃးယဝ်ႉၶႃႈ တႄႇဝႃႈၶႃႈတႆႈပႅတ်ႈ မိူဝ်ႈဝၼ်းထီႉ 31 ၶႃႈၼေႃႈ။ ဢေႃႈ ယဝ်ႉၵေႃႈ တေလႆႈဢဝ်ဝၼ်းလႂ်ၶိုၼ်းၶႃႈ။ ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 6 ၼႆႉ ၶႅမ်ႉၼႃႇၼေႃႈ။ လိူၼ်ၵမ်လွင်ႈ 3 ၶမ်ႈ ဝၼ်းၵဝ်ႈၵွင်ၼႃႇလုၵ်ႈ။ ဢဝ်လႅမ်ႈ ဢေႃႈ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႆၼေႃႈ။ ဢေႃႈ ၸေႈၽိူၵ်ႇဝႆႉၽၢႆႇသၢႆႉၼႆၼေႃႈ ပေႃႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးလႃႇ လုၵ်ႈၼႆႉ။ ဢၼ်ၵႂႃႇတီႈလၢၼ်ႉတတ်းၽူမ် တီႈၼႃႈၸဝ်ႈမိူင်းဢေႃႈ။ ဢေႃႈ တီႈထွပ်ႉပႃႇပိူဝ်ႇ တီႈမႄႈတႅင်ၼေႃႈ။ ဢေႃႈၶႃႈ။ လႆႈ လႆႈ သူးတွင်းထိုင် ႁႂ်ႈယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း။ ၸေႈယၢင်ႇဝႆႉၽၢႆႇသၢႆႉၵေႃႈ ပေႃႈ ၸေႈၽိူၵ်ႇဝႆႉၽၢႆႇသၢႆႉ။ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃလုၵ်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းယဝ်ႉၶႃႈ။ မႂ်ႇသုင်။ ၶၢဝ်းယၢမ်းတႆႈတႄႉၵေႃႈ တႆႈၶၢဝ်းလႂ်ၵေႃႈလႆႈၼေႃႈ။ 7 မူင်း 9 မိၼိတ်ႉလုၵ်ႈ 7 မူင်း 9 မိၼိတ်ႉ ၵၢင်ၶမ်ႈၼေႃႈ။ ဢေႃႈၶႃႈ။ ၶႃႈလုၵ်ႈ။ ဢေႃႈၶႃႈ ယိၼ်းၸူမ်း ယိၼ်းၸူမ်း မႂ်ႇသုင်ၶႃႈ ပေႃႈၶႃႈ။ လႄႈ ၸူဝ်ႈပီမႂ်ႇၼႆႉ မီးၼႃႈမီးသူၼ် သၢႆပႆလႆႈသႅင် လႆႈပႅင်ႇၵေႃႈၼေႃႈ သၢႆၶႂ်ႈသီသေ ယွၼ်းၶႅၼ်းၼၢင်းဢိူၺ်း။ မၢဝ်ႇလႄႇၵျေႃႇၶႃႈ ၼမ်ၵႂၢမ်းၸၢႆးမူႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇၽုၵ်ႈၸေႃႇမႃးဝႆႉ ပေႃႈၸေးလေး တီႈၵျွင်းဝတ်ႉၽြႃးသိင် တီႈဝဵင်းၵုမ်ၵၢမ် ၸွင်ႇပိုတ်ႇၽုၺ်ႇ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႄႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သိုဝ်ႉလူတ်ႉလႃးၵႃးၶီႇၵၼ်ဢေႃႈ။ မီးဝၼ်းတီႈ 10 ဝၼ်းတီႈ 11 ဝၼ်းတီႈ 15 ဝၼ်းတီႈ 17 ၸႃႉၸိူဝ်းၼႆႉ လႆႈလီၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ ပီႈၼွင်ႉမိူင်းတႆး ၵေႃႈတႆႈ 8 လိူၼ်ၵမ်လပ်းၼေႃႈ ဢဝ်ၸူၵ်ႈဢဝ်လၢပ်ႈ 13 လႄႈ 15 မိူၼ်ၼင်ႇၵၼ်တင်းမိူင်းထႆး။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 8 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ်ၵမ်လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ် ပဵၼ်ပီငူးဢွၼ်ႇၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈ ပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇ မႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းသိုဝ်ႉမႆႉ မႆႉတူင်ႇ မႆႉၵွၼ်ႈ မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ ႁွင်ႉၶႂၼ်ၶႂၼ်မႃးယူႇၶႃႈ။ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်လႆႈယူႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ လႆႈလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းပုၼ်ႇၼႃႇတိၵ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိူင်း တေၸႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ၶိုင်ပွင်ဢဝ်ၶဝ်ႈၵႂႃႇတမ်ၼႄႇ။ တေပဵၼ်လုၵ်ႈၵိၼ်ၸၢင်ႈ ပိူၼ်ႈႁပ်ႉလုၵ်ႈၵိၼ်ၸၢင်ႈ လွင်ႈၼႆႉလႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉဢေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅင်ႈမႅင်ႇၽႄသျႄးပၼ်ၼမ်ၼမ် ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ လႆႈယူႇလူၺ်ႈတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်းသူးတွင်းတိူင်း သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းႁူပ်ႉထူပ်းၺႃး ၵဵဝ်ႇၸႂ်သင်ၵေႃႈ ႁႂ်ႈၸဵဝ်းဢွင်ႇပွင်ဝႃႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၵိၼ် ဢမ်ႇသဵင်ႈလူႇ ဢမ်ႇသဵင်ႈၼုင်ႈ ဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။